မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝဵင်းၼမ်ႉလၼ်ႈၼႆႉ ယူႇတီႈၸုမ်းသင်ႇၶၸဝ်ႈလႄႈ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ဢွၼ်ႁူဝ်ႁူမ်ႈမိုဝ်းၵၼ်သေ ပိုတ်ႇပၢင်သွၼ်လိၵ်ႈတႆးၶၢဝ်းမႆႈမႃး တႃႇၶၢဝ်းတၢင်း 2 လိူၼ်။ ပၢင်သွၼ်ၼႆႉ မီးလုၵ်ႈဢွၼ်ႇႁဵၼ်းၼႂ်းပွၵ်ႉၼႂ်းယွမ်ႇလႄႈၼႂ်းဢိူင်ႇဝၢၼ်ႈ ၶဝ်ႈႁဵၼ်းသွၼ်ဢဝ်ၼမ်ယူႇသေတႃႉ ပေႃးၼိူင်းၵၼ်တူၺ်းမိူဝ်ႈတၢင်းလႄႈ လႆႈဝႃႈႁူဝ်ၼပ်ႉလုၵ်ႈဢွၼ်ႇဢေႇလူင်းဝႆႉၼႆၶႃႈ။ ၼႂ်းထုင်ႉၼမ်ႉလၼ်ႈ မီးၵူႈဢိူင်ႇဢေႃႈ။ ႁူင်းႁဵၼ်းမီး 4000 ပၢႆၼႆႉ မၼ်းမီး 11 ဢွင်ႈႁူင်းႁဵၼ်းၼႃႇ ႁူင်းႁဵၼ်းလူင်ၼႆႉၼႃႇ။ ထုင်ႉၼမ်ႉလၼ်ႈႁဝ်းၼႆႉ မီးၼမ်ဢႃႈ။ တေဢဝ် 2019 မႃးၽၢႆႇၼႆႉတႄႉ မၼ်းၵေႃႈဢေႇလူင်းဢႃႈ။ မၼ်းၼႆႉဢႃႈၼႃႇ လုၵ်ႈမႄႈတႆးၵေႃႈ မၼ်းဢေႇၵႂႃႇတၢင်းၼၼ်ႉၼေႃႈ။ ပိူၼ်ႈဢၼ်ဢွၵ်ႇဝၢၼ်ႈဢွၵ်ႇမိူင်းၵေႃႈ ဢွၵ်ႇတၢင်းႁိူၼ်းတၢင်းႁိူၼ်းၵေႃႈမီးၼႃႇ။ ပေႃးဝႃႈၼပ်ႉႁူဝ်ၵူၼ်းၸိူင်ႉၼၼ်တႄႉၵေႃႈ မၼ်းၵေႃႈဢေႇၵႂႃႇ လုၵ်ႈႁဵၼ်းၵေႃႈဢေႇၵႂႃႇ။ ပေႃးဝႃႈၼပ်ႉမိူဝ်ႈပၢၼ်ပႆႇပဵၼ် တၢင်းပဵၼ်ၵေႃႈပဵၼ်ၼၼ်ႉလႄႈ။ ၵဵဝ်ႇလူၺ်ႈလွင်ႈဢၼ်လုၵ်ႈႁဵၼ်းလိၵ်ႈတႆးၶၢဝ်းမႆႈဢေႇလူင်းမႃးၼႆႉ ၵူၼ်းမိူင်းပိုၼ်ႉတီႈၶဝ်တႄႉ ႁၼ်ထိုင်ဝႃႈ ပဵၼ်ယွၼ်ႉၵၢၼ်သူၼ်ၸႂ်ၼိူဝ်လိၵ်ႈတႆးဢေႇလူင်းမႃးၵေႃႈပိူင်ၼိုင်ႈ၊ လိူဝ်ၼၼ်ႉ ယွၼ်ႉၵူၼ်းမိူင်းၶၢႆႉပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၵေႃႈပႃးၼႆၶႃႈ။ မၼ်းမီးလၢႆလွင်ႈဢေႃႈ။ ၼိုင်ႈၼႆႉ လုၵ်ႈႁဵၼ်းလုၵ်ႈလွၼ်ႉတႆးႁဝ်းၼႆႉၼႆႉ မိူဝ်ႈလဵဝ်ၼႆႉၼႆႉ ၵၢၼ်သွၼ်ႁဵၼ်းလိၵ်ႈတႆးၼႆႉ ၶဝ်ႈၸႂ်ၼႆႉ မၼ်းၶိုၼ်ႈမႃး 170 160 ၼၼ်ႉၼႆႉ။ ပေႃးဝႃႈႁူင်းႁဵၼ်းၶႄႇလႄႈႁူင်းႁဵၼ်းတႆးၼႆႉ ပေႃးၶၢဝ်းယၢမ်းမၼ်းမႃးတုမ်ႉၵၼ်ၼႆႉ ၶဝ်ဢမ်ႇပေႃးမႃးဝႆႉၼၵ်းတင်းႁူင်းႁဵၼ်းတႆးၼႆႉၼႆဢေႃႈ။ ႁူင်းႁဵၼ်းၼႆႉၵေႃႈ မၼ်းတေဢမ်ႇယွမ်းလႆႈၼေႃႈ။ ၼႂ်းဝၢၼ်ႈၼႆႉ မၼ်းမီးၼႆၵေႃႈ တိုၼ်းပၵ်းဝႆႉၼႆၵေႃႈ မၼ်းတေပိုတ်ႇဢွၵ်ႇၸွမ်းႁူင်းႁဵၼ်းၼၼ်ႉၵူၺ်းၼၼ်ႉ။ တႄႉ ႁူဝ်ၵူၼ်းမၼ်းယွမ်းၵႂႃႇၼၼ်ႉၼႃႇ ပိူၼ်ႈပၢႆႈၶၢႆႉတီႈယူႇတီႈသဝ်းဝႃႈ ပိူၼ်ႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၸိူဝ်းၼၼ်ႉ လွၼ်ႉတႆးႁဝ်းမၼ်းဢေႇၵႂႃႇ သွင်လွင်ႈၼၼ်ႉၵေႃႈ ဢၼ်လမ်ႇလွင်ႈပိူၼ်ႈတႄႉၵေႃႈ။ တႃႇႁႂ်ႈလိၵ်ႈလၢႆးတႆးလႄႈ ၾိင်ႈငႄႈၾိင်ႈထုင်းတႆး ပေႃးတေယိုၼ်းယၢဝ်းၵႂႃႇမိူဝ်းၼႃႈၼၼ်ႉ ပုၼ်ႈၽွၼ်းမီးၼိူဝ်ၵူၼ်းမိူင်းတႆးၵူႈၵေႃႉသေဢမ်ႇၵႃး ၸဵမ်ပေႃႈမႄႈလုၵ်ႈဢွၼ်ႇၵေႃႈ လႆႈဝႃႈလမ်ႇလွင်ႈ။ ယွၼ်ႉၼၼ် ဢွၼ်ၵၼ်ဝႆႉၼမ်ႉၼၵ်းၼိူဝ်လိၵ်ႈလၢႆးၸဝ်ႈၵဝ်ႇလႄႈ ႁႂ်ႈလုၵ်ႈဢွၼ်ႇတႆးသိုပ်ႇပဵၼ်တႆးၵႂႃႇၼၼ်ႉ ပုၼ်ႈၽွၼ်းမီးၼိူဝ်ႁဝ်းႁႃးၵူႈၵေႃႉၼႆ ၽူႈတူင်ႉၼိုင်လွင်ႈလိၵ်ႈလၢႆးတႆး တိုၵ်းသူၼ်းဝႆႉၶႃႈဢေႃႈ။ ဢၼ်ၵဵဝ်ႇလူၺ်ႈပိုတ်ႇပၢင်သွၼ်ၼႆႉၼႆႉ ႁဝ်းၶိုၼ်းသိုပ်ႇသၢႆၸႂ်လိၵ်ႈတႆးႁဝ်း ယႃႇႁႂ်ႈမၼ်းႁူမ်ႇမၼ်းႁၢႆၼၼ်ႉၼႃႇ။ ပဵၼ်ၵူၼ်းၼိုင်ႈၶိုဝ်းၵေႃႈ မၼ်းတေလူဝ်ႇမီးလိၵ်ႈၼၼ်ႉၼႃႇ။ ႁဝ်းဝႃႈသွၼ်ပၼ်လိၵ်ႈတႆးၼႆႉၵေႃႈ မၼ်းဢမ်ႇပႃးၾိင်ႈၼၼ်ႉၼႃႇၼေႃႈ၊ ၾိင်ႈတႆးႁဝ်းၼႆႉ ၾိင်ႈယူႇၾိင်ႈၵိၼ် ၾိင်ႈလၢတ်ႈၾိင်ႈၸႃ ၵူႈၸိူဝ်ႉၵူႈလွင်ႈၼႆႉ မၼ်းၵေႃႈလွတ်ႈ ႁဝ်းၵေႃႈ မၼ်းၵေႃႈပေႃးၵႆႁဝ်းၵႂႃႇၼၼ်ႉၼႃႇ။ တႆးၵေႃႈ မၼ်းတိုၵ်ႉသိုပ်ႇပဵၼ်တႆးဢေႃႈ ၼမ်တွၼ်ႈၼႆႉ မီးၸိူင်ႉၼႆၵႂႃႇ။ ၵူၺ်းၵႃႈဝႃႈ ဝႆႉၼမ်ႉၼၵ်းၼိူဝ်လိၵ်ႈလၢႆးႁဝ်း ထႅင်ႈလိူဝ်ၼႆႉထႅင်ႈသေ ၵူၼ်းလူင်ႁဝ်းၵေႃႈ ႁႂ်ႈၶဝ်ႈၸႂ်ပႂ်ႉၸႂ် ႁႂ်ႈၶဝ်ဢွၼ်ႁူဝ်ႁဵတ်းၵၢၼ်ၼမ်ၼမ်။ ဢမ်ႇၸႂ်ႈဝႃႈ ထုင်ႉၼမ်ႉလၼ်ႈႁဝ်းၼႆႉၵူၺ်း တၢင်ႇထုင်ႉတၢင်ႇလႅၼ်တၢင်ႇဢွင်ႈတီႈၵေႃႈ ၼမ်လႄႈၵႄႈ ယူႇတီႈဢဵၼ်ႁႅင်းမႂ်ႇ ဢဵၼ်ႁႅင်းမၼ်း ႁႂ်ႈလႆႈသွၼ်လိၵ်ႈတႆးၼမ်ၼမ်ၼႆ ၵေႃႈသင်ႇထိုင်ပီႈၼွင်ႉတႆး ၵူႈမိူင်းမိူင်းၵူၺ်းၼႃႇ။ ပၢင်သွၼ်လိၵ်ႈလၢႆးတႆးၶၢဝ်းမႆႈ တီႈဝဵင်းၼမ်ႉလၼ်ႈၼႆႉ ယူႇတီႈၸုမ်းၾၢႆႇသင်ႇၶလႄႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးၶဝ် လႆႈၸတ်းၵႂႃႇ ၶၢဝ်းတၢင်း 2 လိူၼ်ယဝ်ႉသေ ယဝ်ႉတူဝ်ႈၵႂႃႇ ၼႂ်းႁူဝ်လိူၼ်မေႇ ပီ 2026 ၼႆႉ။ လိူဝ်ၼၼ်ႉ ၸွမ်းဢိူင်ႇဝႃႈလႄႈ ဝဵင်းၼႂ်းမိူင်းတႆး လၢႆတီႈလၢႆဝဵင်းၵေႃႈ ယူႇတီႈၵူၼ်းလူင်ၼႂ်းပိုၼ်ႉလႄႈ ၸုမ်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈဢွၼ်ၵၼ်ပိုတ်ႇၽုၺ်ႇ ပၢင်သွၼ်လိၵ်ႈလၢႆးၶၢဝ်းမႆႈယူႇမိူၼ်ၵၼ်။ လိၵ်ႈလၢႆးတႆးၼႆႉ ၽွင်းမိူဝ်ႈပၢၼ်ဝၢၼ်ႈပၢၼ်မိူင်း တိုၵ်ႉၼိမ်သဝ်းယူႇၼၼ်ႉ မီးသုၼ်ႁဵၼ်းသွၼ် ၼႂ်းႁူင်းႁဵၼ်းလူင်ပွင်ၸိုင်ႈ မိူင်းႁူမ်ႈတုမ်မႃးသေ လႆႈၵိုတ်းယင်ႉၵႂႃႇ ဝၢႆးသိုၵ်းမၢၼ်ႈသိမ်းဢႃႇၼႃႇ ပီ 2021 ၼႆႉမႃးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။